ႁႅင်ႈၵၢင်ၶမ်ႈပဵၼ်ၼႆဢေႃႈ မႃးႁႅင်ႈၸွမ်းတၢင်းတီႈၼႆႈ မိူဝ်းႁႃလုၵ်ႈၶႃႈ လုၵ်ႈလူး မီးၽႂ်တူၺ်းဝႆႉလႃႇတီႈၼၼ်ႈ။ ဢေႃႈ ႁဝ်းမႃးသိုဝ်ႉၶူဝ်းတႃႇတေပၼ်လုၵ်ႈၵႂႃႇႁူင်းႁဵၼ်း။ ႁဝ်းမႃးၺႃးသူၵေႃႈလီယဝ်ႉဝႃႈ ႁဝ်းၶႂ်ႈသူၸွႆႈႁဝ်းဢိတ်းၼိုင်ႈ ပေႃးဝႃႈလုၵ်ႈဢွၼ်ႇၵေႃႈ ႁဝ်းလဵင်ႉမႃးၵေႃႉလဵဝ်ႁိုင်ၼႃႇဝႃႈ သူၸွႆႈႁဝ်းလွင်ႈငိုၼ်းသေဢိတ်းၼိုင်ႈ တေလႆႈႁႃႉ။ ဢေႃႈ ၸွႆႈလွင်ႈငိုၼ်းတႃႇလုၵ်ႈႁႃႉ မီးယူႇၼႃႇ ၵူၺ်းၵႃႈဝႃႈ ႁဝ်းဢမ်ႇလႆႈဢဝ် ၸပ်းတူဝ်မႃးၼမ်။ ဢၢဝ်ႈ သူႁဵတ်းၸိူင်ႉၼႆႁဵတ်းသင်လႃႇ။ သူဢမ်ႇလူဝ်ႇမေႃၼမ် ဢီႇၼႆႉၵေႃႈ မီးၼႃႈတၢင်းဢၢႆႁေဢိတ်း လုၵ်ႈဢွၼ်ႇၵေႃႉလဵဝ်ၵူၺ်းၵေႃႈ လဵင်ႉဢမ်ႇလႆႈ တိုၵ်ႉမႃးႁႃပၼ်တၢင်းယၢပ်ႇၽိုတ်ႇပိူၼ်ႈယူႇ။ သူၵေႃႈပႅတ်ႈၵၼ်ၵႂႃႇပေႃးတၢင်းႁိုင်ယဝ်ႉ တိုၵ်ႉမႃးႁႃၸွမ်းပၼ်တၢင်းယၢပ်ႇၽိုတ်ႇလႄႈ မႃးယွၼ်းငိုၼ်းယူႇတိၵ်းတိၵ်း။ သူၵေႃႈလႆႈဢႃႈ သူၵေႃႈမိူၼ်ၵၼ်ယဝ်ႉ ပႅတ်ႈၵၼ်ၵႂႃႇပေႃးတၢင်းႁိုင် တိုၵ်ႉမႃးမီးၸႂ်ဢီးလူတေႃႇၶဝ်ယူႇ။ ဢဝ်ႈ ႁဵတ်းသင်လႄႈ သူပဵၼ်ၵူၼ်းၸိူင်ႉၼႆလႃႇ။ ႁဝ်းဢမ်ႇထၢင်ႇႁဵတ်းဝႃႈ သူတေပဵၼ်ၵူၼ်းၸိူင်ႉၼႆ။ ဢၼ်ၼႆႉပဵၼ်လုၵ်ႈႁဝ်းလူး။ လုၵ်ႈသူၵေႃႈလႆႈ ဢမ်ႇၸႂ်ႈလုၵ်ႈႁဝ်းလူး။ တေႃႈလဵဝ်ၼႆႉ သူလိူၵ်ႈမႃးလႄႈ သူတေလိူၵ်ႈၶဝ် လိူၵ်ႈၶဝ်။ ႁဝ်းၸွႆႈထႅမ်လုၵ်ႈႁဝ်းၵူၺ်း။ သူၸွႆႈထႅမ်လုၵ်ႈသူၵေႃႈ မိူၼ်တင်းသူလိူၵ်ႈၶဝ်လႄႈ ၸွႆႈထႅမ်ၶဝ်ၼၼ်ႉၼႃႇ။ ႁဝ်းသွင်ၵေႃႉၽႄတၢင်းၵၼ်ၼႃႇ ပေႃးသူလိူၵ်ႈၶဝ်ၵေႃႈ သူၼႆႉၵေႃႈ ပေႃးဢမ်ႇႁႃၽူဝ်မႂ်ႇလႆႈၵေႃႈ ဢဝ်ၵႂႃႇၶိုၼ်းၼႃႇ။ ပေႃးၼၼ်ၵေႃႈ ဢဝ်ငိုၼ်းၼႆႉ ပႂ်ႉၶဝ်ႈႁူင်းႁဵၼ်း လုၵ်ႈႁဝ်းလႄႈၼႃႇ။ ၶၢဝ်းယၢမ်းလၢႆပီ တီႈပူၼ်ႉမႃးၼႆႉ လုၵ်ႈႁဝ်းပဵၼ်ၸိူင်ႉႁိုဝ်။ ပေႃးငိုၼ်းပေႃးၼႆၵေႃႈ ႁဝ်းတေဢဝ်မႃးပၼ်ထႅင်ႈၵူၺ်း။ ပဵၼ်သင်ၶႃႈၼႆၵေႃႈ ႁဝ်းပၼ်တၢင်းယၢပ်ႇၽိုတ်ႇသူၼႃႇဝႃႈ ႁဵတ်းႁႂ်ႈၼႃႈႁိူၼ်းသူလႆႈလူႉယွၼ်ႉႁဝ်း။ ၵႃႈၼႆႉၵေႃႈ ႁဝ်းၵေႃႈပေႃးဝႃႈ ပဵၼ်ၸိူင်ႉႁိုဝ် ၶၢဝ်းယၢမ်းလၢႆပီပူၼ်ႉမႃး ပဵၼ်သင်ၼႆ သူဢမ်ႇႁႃၵူၼ်းၸၢႆးလီလီသေၵေႃႈ ႁႂ်ႈမႃးတူၺ်းထိုင်လုမ်းလႃးလုၵ်ႈလႄႈတင်းသူလႃႇ။ သူၵေႃႈလႆႈလုမ်းလႃးလဵင်ႉလုၵ်ႈၵေႃႉလဵဝ်ဝႆႉ။ ဢမ်ႇယဝ်ႉဝႃႈ တႃႇတေၵႂႃႇၺႃးၵူၼ်းၸၢႆးလီလီၼႆႉ မၼ်းဢမ်ႇမီး။ ႁဝ်းဝူၼ်ႉဝႃႈ မိူဝ်ႈဢွၼ်တၢင်း ႁဝ်းၵေႃႈဝူၼ်ႉဝႃႈ သူၵေႃႈပဵၼ်ၵူၼ်းလီ သူယင်းပွႆႇၽႃႈႁဝ်းလႄႈတင်းလုၵ်ႈၵႂႃႇလႆႈ။ ႁဝ်းယွမ်းတၢင်းၽိတ်းၼႃႇ တီႈပူၼ်ႉမႃး တီႈႁဝ်းတူၺ်းထိုင်လုမ်းလႃးသူလႆႈလုၵ်ႈလႆႈ။ ယဝ်ႉၵေႃႈ ႁဝ်းယုၵ်ႉယွင်ႈၼမ်ႉၸႂ်သူတႄႉယဝ်ႉဝႃႈ တီႈသူလုမ်းလႃးလုၵ်ႈလႄႈ တူၺ်းထိုင်လုၵ်ႈမႃး ပဵၼ်ပေႃႈပၼ် ပဵၼ်မႄႈပၼ် ႁႂ်ႈလုၵ်ႈတဵမ်လႆႈၼႃႈလဵၵ်ႉမိူၼ်ပိူၼ်ႈ။ ႁဝ်းၼႆႉပဵၼ်ၵူၼ်းၸၢႆးတီႈဢမ်ႇလီတႄႉဝႃႈ တီႈပွႆႇၽႃႈသူလႄႈတင်းလုၵ်ႈၵႂႃႇ။ ပေႃးဝႃႈသူမီးတၢင်းယၢပ်ႇၽိုတ်ႇၸိူင်ႉႁိုဝ်ၵေႃႈ ၵပ်းသိုပ်ႇမႃးႁဝ်းလႄႈၼႃႇ၊ ႁဝ်းတေၸွႆႈထႅမ်သူလႄႈတင်းလုၵ်ႈ။ ဢဝ် ပေႃးၼၼ်ၵေႃႈ ႁဝ်းတေယွၼ်းမိူဝ်းၵွၼ်ႇၼႃႇ၊ သူၵေႃႈယႃႇပေႁဵတ်းတူဝ်ဢမ်ႇလီမိူၼ်မိူဝ်ႈပူၼ်ႉမႃး။ ၵမ်းၵွၼ်ႇသူ ၵမ်းၵွၼ်ႇ။ ပေႃးၼၼ်ၵေႃႈ ႁဝ်းၽၢၵ်ႇၵႂၢမ်းၸႂ်ထိုင်လုၵ်ႈဢိတ်းၼႃႇ။